ဢလူဝ်း တိုၵ်းၶမ်ႈၼႆႉၵေႃႈ ၼၵ်းၼၵ်းဝႃႈ ဝႆႉတီႈဢၢႆႈၵူၼ်းတူႉၼႆႉၵမ်းလူး။ မၼ်းပဵၼ်ၵူၼ်းတူႉလူး ဢၢႆႈ မၼ်းပဵၼ်ၵူၼ်းတႄႉၼႆ မႂ်းဢမ်ႇႁူႉႁႃႉ ဢၢႆႈၸွႆႉၵေႃႈ ယူႇၼႂ်းထၢင်ယုၵ်ႉယၵ်ႉသေ လၵ်ႉဢဝ် တိုၵ်းၶမ်းဢၢႆႈလမ်ၵႂႃႇပႅတ်ႈယဝ်ႉႁေး ဢလူဝ်း ဢၢႆႈလမ်ၵေႃႈ တိုၵ်းၶမ်းဢဝ်ႁၢႆလႄႈ ဢဝ်ဝႆႉၵႆၼႆႉ ၵမ်းၵႆႈၼႆႉ ပဵၼ်ၵူၼ်းတူႉ မၼ်းၸႂ်ႈၼႆမႃး ဝႃႈၼႆ မီးလၢႆတူဝ်ၼႆႉ တူဝ်ၼႆႉၵေႃႈ ဢမ်ႇႁၼ်ၼႆႉ ဢလူဝ်း တၼ်းႁၢႆဢဝ်လႄႈ မႃးၵေႃႈဝႃႈ ၵဝ်ၵႄႇၼႆႉ ဢလူဝ်း ဢၢႆႈၼႆႉၵေႃႈ ပဵၼ်ၵူၼ်းတူႉဝႆႉလူးၼႆႉ မၼ်းတၼ်းဢဝ်ၵႂႃႇလႄႈၼႆႉ မႃးၽႂ်တၼ်းမႃးဢဝ်ၼႆႉမႃး ၵဝ်ၵႄႇၼႆႉ မႃးၵေႃႈ ဝႆႉၼႆႉၵမ်းၵူၺ်းၼႆႉ ပဵၼ်ၵူၼ်းတူႉဝႆႉလူးၼႆႉ ဢၢႆႈလမ်ၵေႃႈဝႃႈၼႆ ဢလူဝ်း ၵဝ်ၵႄႇမႃး ပဵၼ်ၵူၼ်းတူႉဝႆႉႁဵတ်းၼႆမႃး မၼ်းတၼ်းႁဵတ်းဢဝ်ၵႂႃႇၼႆမႃးၵေႃႈဝႃႈ ၵႅၵ်ႈဝႃႈ ၵႅၵ်ႈမႂ်း ဢၢႆႈလမ်ၵေႃႈ ၸႂ်လမ်ပေႇၸႂ်ယဝ်ႉႁေး ၶီႇလူတ်ႉၶိူင်ႈမႃးၼႆႉ ဝိတ်ႉလူတ်ႉၶိူင်ႈမိူဝ်းၵႂႃႇပႅတ်ႈယဝ်ႉႁေး ပီႈသၢင်ၼႆႉၵေႃႈ ၼမ်ႉတဵမ်တူၺ်း ၸုၵ်းၼိမ်ယူႇသိုင်ႈသိုင်ႈဢေႃႈၵေႃႈ ဢလူဝ်း မၼ်းၸႂ်ၼႃႇၼႃႇ ဢလူဝ်း သႂ်ႇၺႃႇၵၼ်ၼႃႇ ၸွႆႈဝႆႉယဝ်ႉလူးၼေႃႈ ဢလူဝ်း လၢႆးသႂ်ၼႆႉၵေႃႈ ဢလူဝ်း ၶီႇလူတ်ႉသွင်ႇပႅတ်ႈဝႃႈႁေး မၼ်းတႄႉႁေး ဢလူဝ်း သွင်ႇလူးၼႆႉ မိူဝ်းလူးၼႆႉ မိူဝ်းလူး ဢလူဝ်း သႂ်ႇၵျေႃႇၵေႃႈႁႃႉလႄႈ ၸွႆႉ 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 လုၵ်ႉၶိုၼ်ႈမႃး လုၵ်ႉၶိုၼ်ႈမႃး မိူဝ်းယဝ်ႉ ဢၢႆႈလမ်မိူဝ်းယဝ်ႉ ဢလူဝ်း တိုၵ်းၶမ်ႈႁႃႉၼႃႇ မီးလႄႈ လူဝ်း ၶႅမ်ႉလႄႈ သွင်ႇ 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 ၵမ်းမႃးၶိုၼ်းၼႃႇ ဢမ်ႇလႆႈၼႃႇ ဢၢႆႈၸွႆႉၶႃႈ ဢၢႆႈလၢႆးသႂ်တႆးၼႆႉၵေႃႈ လႅၼ်ႈသွင်ႇဢဝ်ပႅတ်ႈႁေး ဢလူဝ်း ဢၢႆႈလမ်ၼႆႉ ၶီႇလူတ်ႉၶိူင်ႈမႃး တၢင်းၼႆႉဢဝ်ႁေး ဢလူဝ်း မႃးႁၼ်ဢၢႆႈလၢႆးသႂ်ၶႃႈၼႆႉ ဢလူဝ်း ဢၢႆႈၸွႆႉၶႃႈၼႆႉ မၼ်းတိုၵ်းၶမ်ႈဢဝ်ၵႄႇမႃး ဢလူဝ်း မၼ်းၸႂ်ယဝ်ႉၼႆႉ ဢၢႆႈၼႆႉ ၵိုတ်း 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 ၶိုၼ်းလႆႈၵႂႃႇယဝ်ႉၼႃႇ ဢၢႆႈၸွႆႉၶဝ် လႅၼ်ႈမၢင် လႅၼ်ႈမၢင် ဢလူဝ်း ၵဝ်ၼႆႉ ပဵၼ်ၶိူဝ်းၼႆႉ သႂ်ႇၺၢၼ်ႇၵၼ်လူးၼႆႉ ဢၢႆႈလမ်ၵေႃႈဝႃႈၼႆ လမ်ၵႂႃႇၸွမ်းမႃးၸွႆႉၶႃႈ ဢလူဝ်း ၶႃႈလႅၼ်ႈဝႆးယဝ်ႉမႃး မၼ်းၸႂ်လၢႆးယၢင်ႇၼႆၼႆၶႃႈၼႃႇ မၼ်းလႄႈ တိုၵ်းၶမ်ႈၵႂႃႇတႄႉၼႆမႃး မဵဝ်းၵေႃႈဢမ်ႇၸႂ်ႈၼႆ ၸိူင်ႉၼႆၼႆႉ ဢလူဝ်း ၶီႈလၵ်ႉ ၶီႈလၵ်ႉမႃး ၵူၼ်းမူႇလဵဝ်ၼႆႉ ၸႂ်လၢႆးမႃး ဢၢႆႈၸွႆႉၶဝ် လႅၼ်ႈဢွၵ်ႇမႃး လႅၼ်ႈဢွၵ်ႇမႃးၼႆႉ မီးလႄႈ တူၺ်းတူၺ်း တူၺ်းတူၺ်း ပဵၼ်ယၢင်ႇၼႆ မီးသင်ၼႆၼႆႉ ဢလူဝ်း ၼၵ်းဝႃႈၼၵ်းၼႆႉ ဢူဝ်း ၶမ်းဢိူဝ်ႈ ၶမ်းလၢႆလၢႆ ဢလူဝ်း ၵျႃႉၽႄႈလူးၼႆႉ ၸိူင်ႉၼႆၼႆႉ ဢလူဝ်း ဢၢႆႈ မိူဝ်ႈဢဝ်လၢႆးၼႆႉ မိူဝ်ႈမဵဝ်း ၵမ်းႁႃၶၢႆၽေငိုၼ်းၼႆႉၼေႃႈ မိူဝ်ႈပႂ်ႉၼႆႉၵမ်း ပႂ်ႉၼႆႉၵမ်း ဢူဝ်ႈ ၼႆႉ သုၵ်ႈတူဝ် ဢၢပ်ႇၼမ်ႉၵမ်းငႃး မူႇ ၸႂ်လၢႆးၼေႃႈ ၸိူင်ႉၼႆၼႆႉ ၵမ်းဢၢႆႈလမ်မႃးႁၼ်ႁႃႉ တွင်းႁႃႉၼႆ မိူဝ်ႈၸိူင်ႉၼႆၼႆႉ ဢမ်ႇလႆႈၼႆႉ ဢၢႆႈလၢႆးသႂ်ၼႆႉၵေႃႈဝႃႈၼႆ ဢၢႆႈၸွႆႉၵေႃႈ ပႂ်ႉဝႆႉၵၼ်ၼႃႇႁေး ဢလူဝ်း ၵိၼ်ၵျေႃႇႁႃႉၼႆၼေႃႈ ဝႃႈၼႆ ဢၢႆႈလၢႆးသႂ်ၼႆႉၵေႃႈ မႃးဢေႃႈ ဢလူဝ်း ဢၢပ်ႇၼမ်ႉဝႆႉၵမ်းငႃး ၸႂ်လၢႆးၼႆႉ မၼ်းသီလၢႆလၢႆၼႆႉ ဝႃႈၼႆ ဢၢႆႈလၢႆးသႂ်ၼႆႉၵေႃႈ မႃးဢၢပ်ႇၼမ်ႉပႅတ်ႈမူတ်းယဝ်ႉႁေး ဢလူဝ်း မႃးသႂ်ႇၶူဝ်း ဢလူဝ်း မၼ်းၸႂ်ႈ ၵေႃႉလဵဝ် ၼင်ႇမိူဝ်ႈၵႆႈဢိတ်းဢဝ် ၵမ်းမႃးတႄႉႁေးၵေႃႈ ဢၢႆႈလမ်တိူၼ်ႇတွင်းယဝ်ႉဝႃႈ ဝႃႈၼႆ ၼႆႉ ဢၢႆႈလမ်ဢဝ်ၶီႇလူတ်ႉၶိူင်ႈမႃးၶိုၼ်းယဝ်ႉႁေး ဢလူဝ်း ဢၢႆႈလၢႆးသႂ်ၶဝ်ၼႆႉၵေႃႈ ဢၢႆႈၸွႆႉ မႃးဢၢႆႈၵေႃႈမႃး ယဝ်ႉလူး မိူၼ်ၵူၼ်းဢိတ်းဢဝ်လူး ၵေႃႈမႃးတႄႉ ဢလူဝ်း မိူဝ်ႈၵႆႈတႄႉ မၼ်းၸႂ်လၢႆး မိူၼ်ၵူၼ်းတူႉဝႆႉလူးၼေႃႈ မိူဝ်ႈၵႆႈတႄႉၼေႃႈ ဢၢႆႈလမ် ႁူဝ် မၼ်းသုမ်းၺၢၼ်ႇႁႃႉၵႃႈ ဢၢႆႈၸွႆႉၶႃႈၵေႃႈ ဝႃႈၼႆလႄႈ ဢၢႆႈလမ်ၵေႃႈ မႃးႁၼ်ယဝ်ႉႁေး ဢလူဝ်း ႁူဝ် ဢၢႆႈၸွႆႉ ဢၢႆႈၵိုတ်းဝႆႉ ၼႆႉၶိုဝ်းဢဝ်တိုၵ်းၶမ်းၵေႃႈမႃးယဝ်ႉၼႆ ၶိုဝ်းသႂ်ႇၺၢၼ်ႇၵၼ်ၼႆ ၵူႈၶူးၼႆ ၶိုဝ်းလႆႈၼႆ ဢၢႆႈလႅၼ်ႈ လႅၼ်ႈမႃးၼႆ လႅၼ်ႈမႃးၼႆ ဢၢႆႈလမ်ၵေႃႈလမ် ဢလူဝ်း ဢၢႆႈၸွႆႉ ယင်းၶိုဝ်းလႃႈလီႈၶႅၼ်းၼႆမႃး မၼ်းၸႂ်လၢႆးၼႆ ယူႇမၼ်းလၢတ်ႈတိုၵ်းၶမ်းဝႆႉၼႆၼႆ ဢၢႆႈလမ်လႅၼ်ႈမႃးတၢင်းၼႆႉၵေႃႈ ဢမ်ႇႁၼ် ဢလူဝ်း တၢင်းၵႂႃႇလႂ်မႃး ဢလူဝ်း ၼၼ်ႉၼႆႉၵေႃႈမီး ၶႃႈတၢင်းၵႂႃႇလႂ် ဢၢႆႈၸွႆႉၶဝ် လႅၼ်ႈဢွၵ်ႇမႃးၼႆႉ လႅၼ်ႈဢွၵ်ႇမႃးၼႆႉ ၶိုၼ်းလႅၼ်ႈမႃးတၢင်းလင်ၶိုၼ်းဢေႃႈႁေး ဢလူဝ်း ဢၢႆႈလမ်ၼႆႉ ဢမ်ႇႁူႉႁေး ဢလူဝ်း လႅၼ်ႈမႃးတၢင်းလင် ဢူဝ်ႈ မႃးႁၼ်လူတ်ႉၶိူင်ႈ လူတ်ႉၶိူင်ႈ ဢၢႆႈလမ်ၼႃႇၼႆႉ ဢၢႆႈၸွႆႉၶဝ်ၵေႃႈ ပိၼ်ႇႁူဝ် ပိၼ်ႇႁူဝ် သွင်ႇ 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 မိူဝ်ႈ ဢလူဝ်း လၵ်ႉၶမ်းလႆႈပႃးငိုၼ်း လၵ်ႉၶမ်းလႆႈပႃးလူတ်ႉ မႃးၼႆႉ ႁႃးၼႆႉၼႆႉ ဢလူဝ်း လႆႈၵိၼ်ယဝ်ႉဝႃႈ ႁႃးၼႆႉ ဢၢႆႈ ဝႃႈၼႆလႄႈ ဢၢႆႈလမ်ၵေႃႈ လႅၼ်ႈဢွၵ်ႇမႃး မႃးႁၼ်ဢၢႆႈၸွႆႉၶဝ် ၶီႇလူတ်ႉၶိူင်ႈမိူဝ်းၵႂႃႇပႅတ်ႈ ဢလူဝ်း ၵွႆၽၼ်းဢဝ်ၼႆမႃး ၶမ်းၵေႃႈသုမ်း လူတ်ႉၶိူင်ႈၵေႃႈသုမ်းထႅင်ႈ ဝႃႈၼႆ ဢၢႆႈလမ်ၵေႃႈ ၺႃးၵိၼ်ၶၼ်မၼ်း ၺႃးဢၢႆႈၸွႆႉၶဝ် လၢႆးသႂ်တႆးၼႆႉ လၵ်ႉတိုၵ်းၶမ်းမၼ်းသေဢမ်ႇၵႃး လၵ်ႉပႃးလူတ်ႉၶိူင်ႈမၼ်းထႅင်ႈ။